ၶီႈမုၵ်ႉသႂ် ငဝ်ႈၽၵ်းမၼ်း ၽူႈလၵ်ႉမိူဝ်းႁၼ် ၽၼ်ဝႆႉမိူဝ်းယူႇၼိူဝ်တႅပ်း ၼႆဝႃႈ။ ၸွင်ႇဝႃႈ ၶႅပ်းၶဝ်ႈမုၼ်တူင်ႇလႅၼ် ၶဝ်ႈမိူဝ်းပႃးၸပ်းၽႃႈဝၼ်းၼႆႉ။ ယၢပ်ႇၸႂ်ၼႃႇ။ ႁူတ်းထႃႈဝႃႈ။ ၶႂ်ႈတႅမ်ႇမႃးဢိတ်းၼိုင်ႈၼႆႉ။ လႄႈ ၼႆႉ ဢဝ်ၼႆႉ လႆႈသၢင်ႇထုၵ်ႇဢႃႈ။ တိၼ်ၵေႃႈ ထိုင်လီပၢင်လီလႄႈ ၵမ်းၼၼ်ႉလႄႈ။ ၶႅမ်ႉၼေႃႈ။ ဢၼ်ပိူၼ်ႈမႃးၼႆႉ ဢၼ်ၵူၼ်းယႂ်ႇၵူၼ်းလူင် ပႃးမႃးလၢႆလၢႆ ၵူၺ်းၼႃႇ ပေႃးဢဝ်မႅၵ်ႉလၢတ်ႈၵႂၢမ်းမႃးတႄႉၵေႃႈ ႁၢမ်ႈတေလႆႈဢဝ်ၶႃႈတႅၵ်ႈဝႃႈၼၼ်ၼႃႇ ၽႂ် မၢင်ၵေႃႉမႃးတႄႉ ပဵင်း မႅၵ်ႉမီးတီႈၶေႃးၶဝ်ဝႆႉ ၶႃႈတႄႉ ပဵင်းဢဝ်လႄႈလႄႈ ၺႃးဢဝ်လႄႈလႄႈ။ တေၵႂႃႇႁႃႁဵတ်းလုၵ်ႈလဵင်ႉၽႂ် ၵႂႃႇတၢင်းလႂ်ၵေႃႈ။ ဢလူဝ်း မႂ်ႇမႂ်ႇႁေ မိူဝ်ႈၼႆႉ မႂ်ႇမႂ်ႇ။ မၢင်ပွၵ်ႈ မၢင်ပွၵ်ႈ တႃႇလီၶႂ်ႈၵႂႃႇ တႃႇလီၶႂ်ႈၵႂႃႇၵိၼ်တူၺ်း ၼႂ်းလွင်ႈထူဝ်းၶဝ်ဝႃႈၼႆ ယွင်ႈၸၢင်ႈၵတ်းဢိတ်း။ ဢၢႆႈသၢင်ႇ ဢေႃႈ။ ၵိၼ်လႄႈလူင်းထူဝ်းယၢင်ႇလႃႇ ႁႂ်ႈၵတ်းလီ။ ႁႃး။ ၵိၼ်လႄႈလူင်းထူဝ်းယၢင်ႇလႃႇ ႁႂ်ႈၵတ်းလီ။ ဢေႃႈ ဢၼ်ၶဝ်ဝႃႈ ယၢင်ႇလူင်း ယၢင်ႇလူင်းၵေႃႈၼၼ်ႉ ဢူင်းမွႆးလူင်း ဢူင်းမွႆးလူင်း ၵႃႈဝႃႈလႄႈလူင်းထူဝ်းလီလီ။ ဢူင်းမွႆးလူင်းၼေႃႈ ယဵၼ်ၶႄႇ။ ဢေႃႈ ၼမ်ႉၵၢမ်ႇၵွၼ်ႇၼေႃႈ။ ၼမ်ႉၵၢမ်ႇၵွၼ်ႇၼႃႇ။ မႃးၼမ်ႉၸဵမ်။ ဢေႃႈ။ ပေႃးလႄႈလူင်းထူဝ်းမၼ်းၵတ်းဢႃႈ။ ဢေႃႈ မႆႈ။ ဢေႃႈ တေၵႂႃႇလႄႈၼႃႇ။ ဢေႃႈ ဢၢႆႈၼၢၼ်း ၶႃႈ ၵႂႃႇႁဵတ်းၵၢၼ်ၶႃႈ။ ဢေႃႈ တေႁဵတ်းၵၢၼ်ၼႆႁႃႉ။ ဢေႃႈ။ ဢေႃႈ မေႃႁႃႉ။ ဢေႃႈ မေႃၶႃႈ။ ၶႃႈယူႇ မီးၵႃးမၢၼ်ႇလုင်ဝႆႉၼႃႇ လုင်းဢဝ်ၵေႃႈလႆႈမၢၼ်ႇလုင်ဝႆႉၼႆၼေႃႈ။ ႁႄႉတႃဝႆႉဝႆႉ။ ဢေႃႈ ႁႄႉတႃဝႆႉဢႃႈ။ ဢေႃႈ ၶႃႈယူႇ မၢၼ်ႇ ၵႃးမၢၼ်ႇလုင်ၼႆႉ ပိၵ်ႉမူတ်း။ ဢေႃႈ ဢေႃႈ။ ၼႄႈ ပိၵ်ႉတႃဝႆႉ။ ဢေႃႈ ၶႃႈယူႇ ပဵၼ်မၢၼ်ႇလုင်ၼႃႇ။ ဢၢႆႈသင်ႇၵႄႈၵၢၼ်တႄႉၼႃႇ။ ဢေႃႈ ႁဵတ်းဢေႃႈ။ ပေႃးဢူႈလုင်းလူႇၶႃႈႁႃႉ။ လူႇၵေႃႈဝႃႈ ဢမ်ႇလူႇၵေႃႈဝႃႈ။ ဢေႃႈ ပေႃးလူႇတႄႉ ၶႂ်ႈၶႅၼ်းၸူမ်း။ မေႃႁဵတ်းႁႃႉၼႃႇ။ မေႃၶႃႈ။ ၵႂၢႆးမေႃယိပ်းႁႃႉ။ မေႃယိပ်းၶႃႈ ယိပ်းလၢႆလၢႆၶႃႈ ၼမ်ႉထႆ။ ဢၼ်ၼၼ်ႉယိပ်းၵႂၢႆးၼေႃႈ ပိူၼ်ႈယိပ်းႁဵတ်းထႆၼႃး။ ဢေႃႈ ယိပ်းထႆၼႃးႁႃႉ လႆႈၶႃႈ။ ၵႂႃႇယိပ်းၵႂၢႆးၼႆႉ ပိူၼ်ႈၸိုဝ်ႈ။ ဢဝ်ယိပ်းလၢႆလၢႆလႄႈ လႆႈငဝ်ႈၵမ်းၵႂၢႆးသူႉဝႃႈၼႃႇ။ ပေႃးယိပ်းၵႂၢႆးၼႆႉၵေႃႈ လႆႈမၼ်းၼိုင်ႈလႆႈလႃႈ။ ဢေႃႈ ဢေႃႈ။ မႂ်းပဵၼ်လႆႈႁႃႉ။ ႁႃႉ။ တေဢဝ်ပဵၼ်ႁႃႉ။ ပဵၼ်ၶႃႈ မေႃၶႃႈ။ ၼႃးၼွင် ၼႃးၼွင်ၼႆႉ ၵေႃႈတူၺ်းမႅၼ်ႈပွၵ်ႈလႆႈမႃး။ ပဵၼ်ႁႃႉၶႃႈ။ ပေႃးမိူဝ်ႈဢၼ်ထႆၼႆႉ ပိူင်လူင်ၼႆႉ ပေႃးလုၵ်ႈၽႃႇမႃးၶီႇၽိူဝ်ဢဝ်။ တေပဵၼ်လႆႈၼေႃႈ။ ဢေႃႈ လႆႈၶႃႈ။ ပေႃးပဵၼ်လႆႈ ၵမ်းၵႂႃႇတၢင်းတႄႉ ၵေႃႈႁွင်ႉမႂ်းမိူဝ်း။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈ။ မႃး မႃး ဢေႃႈ ၸူမ်း မိူဝ်းၶႃႈ ၸူမ်းၶႃႈ ၸူမ်း မိူဝ်း။ မႃး သင်ႇမႃး။ ၼႆႉပဵၼ်ႁိူၼ်းလုင်းၼႃႇ။ ဢေႃႈ လုင်းႁူႉပႃးတႅၵ်ႈတႄႉဢေႃႈၶႃႈၼေႃႈ။ သႂ်ႇဢႅၵုၼ်းဝႆႉၼႃႇ။ ဢေႃႈ ၶႃႈယွၼ်းသႂ်ႇဝႆႉၼမ်ႉၵၢမ်ႇၼႆႉၵေႃႈ ၶႂ်ႈၵတ်းလီဝႆႉၶႃႈဝႃႈၼႃႇ။ ၼၢႆးထဝ်ႈ။ ဢၼ်ၼႆႉ ႁႃသူႇၵႂႃႇႁႃလုၵ်ႈလဵင်ႉမႃး။ လုၵ်ႈလဵင်ႉ။ ဢေႃႈ ၼႆႉဢႃႈ ၼၢႆးထဝ်ႈ။ မႄႈလဵင်ႉသူၼႆႉ။ ၵေႃႈလဵင်ႉဢဝ်ဝႃႈ ၼၢႆးထဝ်ႈၼႆႉၼႃႇ ၶႃႈတေဝႃႈ ၼၢႆးႁႃႉ ၼၢႆးထဝ်ႈ မၼ်းပႆႇထဝ်ႈလူး ၵေႃႈဝႃႈၼႆၵေႃႈ။ ဢၼ်ႁဝ်းယၢမ်ႈႁွင်ႉၵၼ်ၼႃႇ မႃးဝႃႈဢသင်။ ၼႆႉ ၼၼ်ႉမၼ်းယူႇတီႈလႂ်လႃႇၼၼ်ႉ။ ၸိူင်ႉၼႆႁႃႉ တေမႃးႁဵတ်းၼႃး။ မၼ်းႁဵတ်းၵၢၼ်ၼႆႉၼႃႇ။ ပွၵ်ႈၵႃႈလႄႈ ၺႅၵ်ႈဢႅၵ်ႈဢႅၵ်ႈ မဵၼ်ႇပေႉထႆႇယူႇ ပေႉပႃးယူႇ။ ပႃႈဢွင်ႇၵေႃႈ ၸိူင်ႉၶႃႈၼႆႉ ပိူၼ်ႈႁွင်ႉတႆးၸႅတ်ႈၸႅတ်ႈၼၼ်ႉၼႃႇ။ တႆးၸႅတ်ႈယူႇ မၼ်းၵူၼ်းၼႆႉၼႃႇ။ ပေႃးဝႃႈ ဝူဝ်းၵေႃႈယဝ်ႉ ပေႃးမၼ်းသုင်ၼႃႇ ပိူၼ်ႈႁွင်ႉဝူဝ်းမၢတ်ႇတယၢတ်ႈဝႃႈ။ ၽၵ်းမီႇၵေႃႈယဝ်ႉ ပေႃးဝႃႈမၼ်းႁူဝ်ယႂ်ႇႁူဝ်လူင်ဝႃႈ ၽၵ်းမီႇမိူင်းၶႄႇဝႃႈ ၽၵ်းမီႇမိူင်းထႆးဝႃႈ တူၺ်းၵႆႇပွင်ပွင်ဢႅၵ်ႇဢႅၵ်ႇၼႆ ပိူၼ်ႈဝႃႈၵႆႇတႆးၼႃႇ။ ၸႂ်ႈၼႃႇ လၢတ်ႈၵေႃႈ ၶႃႈမေႃလၢတ်ႈ ပဵၼ်ၼႃႇ သူႁွင်ႉမႃးၵႃႈၼၼ်ႉၼႃႇ။ ၼႆႉၵေႃႈ ၵၢင်ဝဵင်းၼႃႇ။ ႁဝ်းယူႇတီႈလႂ်လႃႇ မီးဢူႈမီးမႄႈႁႃႉ မီးပီႈမီးၼွင်ႉႁႃႉ။ ႁဝ်းပႆႇလႆႈထၢမ်ဢႃႈ ႁဝ်းလႆႈထၢမ်။ ဢေႃႈ ထၢမ်တူၺ်း ပိူၼ်ႈမႃး ႁဝ်းထၢမ်တူၺ်း။ ဢဝ်ထူင်မိုဝ်းဝႆႉၼႃႇ။ ထၢမ်တူၺ်းလီလီ ႁႂ်ႈသေႇသေႇၶႅမ်ႉၶႅမ်ႉ မိူဝ်ႈလဵဝ်ၼႆႉ ပေႃးဝႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းလႃႈလီလႆႈၵူၺ်းၼႃႇ။ သူပ်းပေႃးလၢတ်ႈလၢႆၼႂ်းၸႂ်ႁႃၼႆႉ မၼ်းၸၢင်ႈလၢတ်ႈ။ မေႃပႅတ်ႉမေႃလႅၼ်ၼၼ်ႉ ၸၢင်ႈ ၼၼ်ႉဝႃႈ ၸိုဝ်ႈဝႃႈႁိုဝ်ၼၼ်ႉ ဢၢႆႈဢႅၵ်ႇၼႆယဝ်ႉ။ ႁဝ်းတေထၢမ်ၼႃႇ။ ႁဝ်းတေမိူဝ်းဝႆႉၵူၼ်းၼႃႇ။ မိူဝ်းဝႆႉၶိုၼ်းမႃးလႄႈ သူၶႂ်ႈထွမ်ႇၵေႃႈ။ ဢၢႆႈသၢင်ဢႃႈ။ ဢေႃႈ။ ၸိုဝ်ႈမႂ်းႁွင်ႉဝႃႈႁိုဝ်။ ၸိုဝ်ႈၶႃႈႁႃႉ။ ၸိုဝ်ႈၶႃႈႁွင်ႉ ဢၢႆႈဝီႇႁၢႆၼႆၶႃႈဝႃႈ။ ဢေႃႈ ပီႈလႄႈႁွင်ႉ ဢၢႆႈဝီႇႁၢႆလႃႇ ပဵၼ် ဢၢႆႈဝီႇႁၢႆၼႆႁႃႉ။ ဢေႃႈ။ ပီႈႁဝ်းဝႃႈ ဢၢႆႈဝီႇႁၢႆလႃႇ။ ၶႃႈၵႆႉၵႂႃႇလဵပ်ႈပွႆး မိူဝ်ႈၶႃႈလဵပ်ႈ ၶႃႈၵႆႉၵႂႃႇလဵပ်ႈပွႆး ၵမ်းၼႆႉ ၵမ်းၵႆႉၵႂႃႇႁၢႆၼႂ်းပွႆး မႄႈၵႂႃႇၸူးယုင်ႇသႅင်ၶဝ် သေႃးတိၵ်းတိၵ်းၼၼ်ႉၼႃႇ။ ဢေႃႈ။ ၵူၼ်းႁိမ်းႁိူၼ်းၼႃႇ ၸၢင်ႈယူႇၵမ်းၼႆႉ ဢၢႆႈဝီႇႁၢႆ ဢၢႆႈဝီႇႁၢႆၼႃႇ။ ဢေႃႈ။ မိူဝ်ႈၶႃႈၵေႃႈလဵပ်ႈလႆႈ ဢၢႆႈဝီႇၼႆႉ လၢႆလၢႆၵူၺ်းၶႃႈ။ ဢေႃႈ မိူဝ်ႈၵေႃႈလဵပ်ႈ ဢၢႆႈဝီႇၵူၺ်းၼေႃႈ။ ဢေႃႈ။ ဢၢႆႈဝီႇႁၢႆၼႆႉ ပေႃးၶိုၼ်းပီႈၼႆႉ မၼ်းလီထွမ်ႇၼႆႉ။ ဢၢႆႈဝီႇႁၢႆ ဢၢႆႈဝႆႉ ဢႃႈ ၵေႃႈမီးၼေႃႈ ၵိၼ်လႄႈ။ ႁဝ်းလၢတ်ႈသူၼႃႇ ယႃႇပေပိၼ်ႇႁဝ်းဝႃႈ။ ဢၢႆႈဝီႇႁၢႆ ဝီႇႁၢႆၼႆႉၼေႃႈ။ ၶႃႈလၢတ်ႈလီလီယူႇၼၼ်ႉၼႃႇ။ ၸိုဝ်ႈပေႃႈ။ ၸိုဝ်ႈပေႃႈ ပူႇၵမ်ယွတ်ႈ။ ပူႇၵမ်ယွတ်ႈ ပူႇၵမ်ယွတ်ႈ ပူႇ ပဵၼ်ပူႇၵမ်ယွတ်ႈ ပူႇၵမ် ယွတ်ႈ ပူႇယွတ်ႈ ဢၼ်ၼႆႉ ၵဝ်လွမ်ႉၸိုဝ်ႈမႂ်းၼႃႇ။ ဢေႃႈ ပူႇၵမ်ယွတ်ႈ ပူႇၵမ်ယွတ်ႈ ၵမ်ယွတ်ႈ ၵမ်ယွတ်ႈ။ ဢေႃႈ။ မႄႈၼႃႇ။ မႄႈၶႃႈ။ မႄႈၶႃႈ ပဵၼ်ၼၢင်းလီ။ ဢေႃႈ ၼၢင်းလီ။ ဢေႃႈ။ ယူႇဝၢၼ်ႈလႂ်။ ယူႇဝၢၼ်ႈ MEC ၶႃႈ။ MEC။ ဢေႃႈ။ MEC ၼႆႉႁႃႉ။ MEC ဝႃႈ။ ယူႇဝၢၼ်ႈ MEC ၶႃႈ။ ၶဝ်ပဵၼ်ၸဝ်ႈပႆၼႆႉၼေႃႈ ဝႃႈၼၼ်ၼေႃႈ။ ယင်းဢေႃႈ ပွၵ်ႉလႂ်လႃႇ။ ပွၵ်ႉ MPT ၶႃႈ။ ဢေႃႈ ပွၵ်ႉ MPT။ ဢေႃႈ။ ၸႂ်ယူႇၼႂ်းလၢႆးလၢတ်ႈၵႂၢမ်းၼႆႉ။ ၼႄႇမီႇ။ ဢေႃႈ ဢိူင်ႇၶႃႈ။ ဢိူင်ႇၼႆႉပဵၼ်ဢိူင်ႇဢူႇတီႇတူးၶႃႈ။ ဢေႃႈ ၵျႃႉ ၵျႃႉ ပုၼ်ႉၼႆ။ ဢေႃႈ။ ၼၢႆးထဝ်ႈ မိူဝ်းႁဵတ်းၶႂ်ႈၽၵ်းသုပ်းဢဝ်လႃႇ။ ႁဝ်းပေႃးၶႂ်ႈယူႇႁႄႉ တီႈယူႇၵေႃႈ ယူႇၸွမ်းယူႇၸဵင်ႇ ႁဵတ်းၸိူင်ႉၼၼ်။ ႁဵတ်းၶႂ်ႈၽၵ်းဝႆႉၼႃႇ ၵမ်းႁၢႆႉမႃးၵိၼ်ၼႃႇ။ ႁဵတ်းဝႆႉၼႃႇ။ ႁဵတ်းဝႆႉၼႃႇ။ ထၢမ်တူၺ်းလီလီလႃႈၼႃႇ ဢၼ်လၢတ်ႈမႃးၼႆႉ မၼ်းဢၢႆၸႂ်ၼႆႉ ပဵၼ်လၢတ်ႈၼႆႉ။ ၸႂ်ႈတႄႉၶႃႈ ၶႃႈယူႇဢူႇတီႇတူး ဝႃႈ ဢူႇတီႇတူးၶႃႈ။ ဢူႇတီႇတူး။ ဢေႃႈ။ ႁမ်ႉဝၢၼ်ႈ MPT။ ဝၢၼ်ႈ MPT။ ၵေႃႈယင်းၼႃႇ ဝၢၼ်ႈ MEC။ ဝၢၼ်ႈ MEC။ ဢေႃႈ။ ၵမ်းထႅင်ႈ ၵေႃႈ MPT။ ၵေႃႈ MPT။ ဢူႇတီႇတူး။ ဢေႃႈ။ ၸိုဝ်ႈပဵၼ်ဢၢႆႈ ၸိုဝ်ႈပဵၼ်ဢၢႆႈဝီႇႁၢႆ။ ဢေႃႈ။ မႅၼ်ႈဢဝ်လီလီၶႃႈ။ မႅၼ်ႈ မႅၼ်ႈ မႅၼ်ႈ။ ၵေႃႈယင်းဢဝ်ၸွမ်းၵႄႈၶႃႈ။ ယဝ်ႉႁႃထိုင်မႃး ၶႃႈမၼ်းယဝ်ႉၼႃႇ။ ၼိူဝ်သၼ်လွႆသုင် မွၵ်ႇပႂ်ႉၵီႈ ၶိင်ႇၶႃႈမႃး ႁဵတ်းတႄႇမႃးၼႆႉ မၼ်ႈၵႅၼ်ႇၵႂၢမ်းလႄႈ မွင်ပႂ်ႉၼွင်ႉဝႆႉၸႂ်ၵေႃႉၼႆႉတႄႉ ႁိူဝ်ႉ ႁိူဝ်ႉ ႁိူဝ်ႉ။ မႃးတၢႆမႂ်းၼႆႉ ၵဝ်ယူႇဝႃႈယၢင်ႇၼႃႇ ၵဝ်ၵၼ်ႉၵႃႈၸွမ်းမႂ်း။ ဢေႃႈ ဢၵျွင်းမႂ်းႁဵတ်းၵႂၢမ်း မႂ်းပႆတၢင်းမႃး ႁိူဝ်ႉ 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 ၸႂ်ၼႃႇ။ ၶႃႈယူႇဢႃႈ ၽႃႉၽႃႇၼႃႇ။ ပဵၼ်ၼႆမႃးႁူႉ။ မိူဝ်ႈၼႆႉ ၵိၼ်ၶဝ်ႈၵိၼ်သင်ႁေ။ ၵိၼ်ဢဝ်ၶႃႈ ၶႃႈဝႃႈၵိၼ်လင်ပၢၼ်းဢဝ်သွင်ၶႅပ်း။ မႂ်းဢိမ်ႇမူတ်းႁႃႉ။ ဢေႃႈ တူဝ်တႄႉယႃလႄႈၶႃႈ တၢမ်ၶဝ်ႈဝၼ်းၼေႃႈ။ ၵေႃႈလႆႈလၢတ်ႈၼႄဝႆႉ။ ဢေႃႈ။ ပေႃႈလဵင်ႉၼႆႉ လုၵ်ႈလဵင်ႉၼႆႉၼေႃႈ။ ဢေႃႈ။ မိူဝ်ႈပေႃႈလဵင်ႉ ၽိတ်းၵေႃႈ တေမီးယူႇ။ ဢေႃႈၶႃႈ။ မိူဝ်ႈလုၵ်ႈလဵင်ႉၽိတ်းၵေႃႈ တေမီးယူႇ။ ဢေႃႈၶႃႈ။ ၵူၺ်းၼႃႇ လူဝ်ႇလႆႈမေႃႁၼ်ထိုင်။ ဢေႃႈ။ ပေႃႈလဵင်ႉၽိတ်းၼႆၵေႃႈ ဢေႃႈ လုၵ်ႈလဵင်ႉဢမ်ႇလူဝ်ႇဝူၼ်ႉပွင်ႇဝႃႈ ပေႃႈလဵင်ႉဢမ်ႇလူဝ်ႇတၼ်းၼႄ ၵၢၼ်တၼ်းၼႄ။ ဢေႃႈ။ လူဝ်ႇလႆႈမေႃပွင်ႇၸႂ်။ ဢေႃႈၶႃႈ။ ဢေႃႈ လုၵ်ႈလဵင်ႉၽိတ်းၼႆၵေႃႈ ပေႃႈလဵင်ႉဢမ်ႇလူဝ်ႇလႆႈမေႃပွင်ႇၸႂ်။ လုၵ်ႈလဵင်ႉၵဝ်ၼႆႉ မၼ်းၵၼ်ၼႆႁဵတ်း ယၢမ်းမိူဝ်ႈမၼ်းတုမ်ႉတၼ်းၼႆ မၼ်းၵိုတ်းၵႂႃႇတီႈၼႆႈ ဢိၼ်ႇ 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 ၼႆၵေႃႈ ၵူၼ်းၼိုင်ႈ လူဝ်ႇပွင်ႇၸႂ်။ ဢေႃႈၶႃႈ။ ဢၼ်ၼႆႉတႄႉၼေႃႈ လွင်ႈၵႃႈၶၼ်မၼ်းၼႆႉ မၼ်းလူဝ်ႇၸႂ်လဵၵ်ႉ။ ဢေႃႈ။ ၼႆႉၼိုင်ႈ။ ဢေႃႈ သင်ဝႃႈ ၽႂ်ၸႂ်လမ်တေႃႇၽႂ်။ ပေႃးဝႃႈ ပေႃႈလဵင်ႉႁဝ်း ၸႂ်လမ်တေႃႇၶႃႈ ၵဝ်ၶၢမ်ႇသုမ်းၶူဝ်း ၶူဝ်းယိင်းၵဝ်ၼႆႉမူတ်း။ ၶၢမ်ႇသုမ်းၶူဝ်း ၶူဝ်းယိင်းမူတ်းမူတ်း။ ဢုတ်ႉၸႃႇပိတ်ႉသီးၵဝ်။ ဢေႃႈ သင်ဝႃႈ ၶႃႈၸႂ်လမ် ၸႂ်လမ်တေႃႇပေႃႈလဵင်ႉ ပေႃးၼႆတႄႉ ၵႃႈႁႅင်းသုမ်းလၢႆ။ ၵႃႈႁႅင်းသုမ်းလၢႆ။ လႆႈၶႃႈ။ လႆႈႁိုဝ်။ ဢေႃႈ ၵႂၢမ်းဢႃႈ။ ၼၼ်ႉလႄႈ ၵႂၢမ်းမၼ်ႈၵႅၼ်ႇၵၼ်ၼႃႇ။ ဢေႃႈၶႃႈ။ ဢၼ်ပေႃႈလဵင်ႉလၢတ်ႈၼႄမႂ်းၼႆႉ ၼၼ်ႉၸွင်ႇဝႃႈ ယၢမ်းမိူဝ်ႈပေႃႈလဵင်ႉ လူၼ်ႉလိူဝ်ၵႂႃႇၼႆၵေႃႈ မႂ်းလူဝ်ႇလႆႈမေႃသိၶၢမ်ႇ။ ဢေႃႈ။ ယၢမ်းမိူဝ်ႈလုၵ်ႈလဵင်ႉလူၼ်ႉလိူဝ်ၵႂႃႇၼႆ ပေႃႈလဵင်ႉတေသိၶၢမ်ႇ။ ဢေႃႈၶႃႈ။ ဢၼ်ၼႆႉ ပေႃႈလဵင်ႉၸွင်ႇလၢတ်ႈၼႄဢၼ်တၢင်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉၼႃႇ လူဝ်ႇလႆႈပွင်ႇၸႂ်ၼႃႇ။ ဢေႃႈ။ သင်ဝႃႈ ႁဵတ်းၵၢၼ်ႁေလႄႈ မႂ်းၸႂ်လမ်တေႃႇပေႃႈလဵင်ႉ ပေႃးၼႆတႄႉ ၵႃႈႁႅင်းမႂ်းတႄႉ သုမ်းလၢႆ မႂ်းလူဝ်ႇမိူဝ်းဝႆႉ။ ဢေႃႈ။ သင်ဝႃႈ ပေႃႈလဵင်ႉ ၸႂ်လမ်ၼိူဝ်မႂ်း ႁဵတ်းၵၢၼ်ယူႇလႄႈ ပေႃႈလဵင်ႉၸႂ်လမ်ၼိူဝ်မႂ်း မႂ်းၵေႃႈ ယႃႇပေၵူဝ် လၢတ်ႈႁႃႉႁႃႉႁႃႉ ပေႃႈလဵင်ႉၸႂ်လမ်တေႃႇၵဝ်ႁိုဝ် ၶူဝ်းၶွင်ပေႃႈလဵင်ႉၼႆႉ ၵဝ်လႆႈဢဝ်မူတ်းဢႃႉ ၼႆ။ ဢေႃႈ။ လၢတ်ႈဢႃႉ။ ဢေႃႈ လႆႈၶႃႈ။ ဢေႃႈ။ ၵေႃႈ ပေႃႈလဵင်ႉႁဝ်း မႃး ၵႂႃႇၵူၺ်းလႃႈၶႃႈ လဵဝ်ဢိူဝ်ႈၼႃႇ။ မႃး ဢၢႆႈ မႆႈၸႂ် ၵႆႈထဵင်ၼႃးၵဝ်ၼၼ်ႉ ၶဝ်ႈၼမ်ႉတၢင်းၵိၼ်ၸေးၸူး။ ဢေႃႈ။ ၽႃႈတီႈ သဵမ် သဵမ် မွၼ်ႉ မွၼ်ႉ ၽိူဝ် ၽိူဝ် ၵႂၢႆးဝႃႈသင် ၵႂၢႆး ၸေးၸူးမူတ်း။ ဢေႃႈ။ ၶွၵ်ႈဝူဝ်းၶွၵ်ႈၵႂၢႆးၵဝ်ဝႆႉၼႂ်းၼႃး။ ဢေႃႈ ဢေႃႈ။ လွင်ႈၶဝ်ႈၼမ်ႉတၢင်းၵိၼ်ၼေႃႈ ပေႃးတႃႇၼႃႈႁိူၼ်းလင်ၼႆႉ မီးဝႆႉၸေးၸူး။ ဢေႃႈၶႃႈ ဢေႃႈၶႃႈ။ ပေႃးမႂ်းၵႂႃႇၽႅဝ်ၵႆၼၢင်းမိူဝ်ႈၼႆႉတႄႉ ပေႃးႁႃပူၼ်ႉၵႂႃႇၵႃႈၼႆႉ တီႈပႃႇမႆႉယႂ်ႇလူင်ၼႆႉ ပေႃးၼႆ ၸမ်ၽႅဝ်ၼၢင်းဢႃႈၼေႃႈ။ ဢေႃႈ ဢေႃႈ ဢေႃႈ။ ၼႃးလိူဝ်ႇ ၼႃးလိူဝ်ႇ ဢေႃႈ ၼေႃႈ။ ၼႃးလိူဝ်ႇ ၼႃးလိူဝ်ႇ။ ပဵၼ်ၼႃးပေႃႈလဵင်ႉဢႃႈ။ ဢေႃႈ ပဵၼ်ၼႃးပေႃႈလဵင်ႉဢေႃႈၼေႃႈ။ မီးတူၼ်ႈမႆႉလိူဝ်ႇလူင်တူၼ်ႈ။ ဢေႃႈ။ ႁွင်ႉၶိုၵ်ႉၼႃး ၼႃးလိူဝ်ႇ။ ဢေႃႈ ႁွင်ႉၶိုၵ်ႉမႆႉလိူဝ်ႇလူင်ဢႃႈ ၼၼ်ႉၼေႃႈ။ မႃး မႃး။ ဢေႃႈ ၵႂႃႇၶႃႈ။ ႁွင်ႉတူၼ်ႈမႆႉၼႆႉ။ ဢေႃႈ ၼႆႉတူၼ်ႈၽၵ်းလိူဝ်ႇလူင်ဢႃႈ။ ဢေႃႈ မႆႉလိူဝ်ႇသၢမ်ၶႃၼေႃႈ ၼႆၶႃႈၼႆႉၼေႃႈ။ ဢေႃႈ ၼႆႉ ထဵင်ၼႆႉ ပဵၼ်ထဵင်ၼႆႉ။ ဢေႃႈ ထဵင်ၼၼ်ႉၶႃႈၼေႃႈ။ ဢေႃႈ ပဵၼ်ထဵင်ၼႆႉလႄႈ ၶဝ်ႈၼမ်ႉတၢင်းၵိၼ်ၵေႃႈ ဝႆႉၸေးၸူး။ ဢေႃႈ။ ႁႂ်ႈပုၼ်ႈၼႃႇ မီးၶွၵ်ႈဝူဝ်းၶွၵ်ႈၵႂၢႆး။ ဢေႃႈ ဢေႃႈ ဢေႃႈ။ မႂ်း တူၺ်းတူၺ်းယူႇ တူၺ်းတူၺ်းၵိၼ်။ ၸူမ်းၶႃႈ ၸူမ်းၶႃႈ။ ၼႃႈလႄႈ ပေႃးမႂ်းလုၵ်ႉၵႃႈတီႈ တၢင်းတူၵ်းထဵင်ၼႆႉၵႂႃႇ ပေႃးၼႆတႄႉ ပဵၼ်ၼႃးပေႃႈလဵင်ႉမူတ်းဢႃႈ။ ဢေႃႈၶႃႈ။ ပေႃႈလဵင်ႉႁဝ်း မႆႈၸႂ်။ ၶႃႈတေဝႆႉမိူၼ်ၼင်ႇၶူဝ်းၶႃႈ ၶွင်ၶႃႈ ၶႃႈတေႁဵတ်းၼေႃႈ။ ဢၼ်ပဵၼ်ၼမ်ႉႁူဝ်တၢင်းၼၼ်ႉၼႃႇ။ ဢေႃႈ။ မႂ်းၶၢႆလီလီ ၽႃႇလီလီ ဢေႃႈ ၽိူဝ်ႇလီလီ ဢေႃႈ ဢေႃႈ ဝၢၼ်ႇၵႃႈၼႃႇ။ ဢေႃႈၶႃႈ။ လွၵ်းတိုၵ်းၵႃႈ။ ဢေႃႈ ဢေႃႈ။ ယၢင်ႇၼႆ ၽၢႆႇတႂ်ႈၼၼ်ႉတႄႉ ပေႃးမႂ်းမေႃႁဵတ်းတႄႉ မႂ်းဝႃႈပႃၵေႃႈထူၼ်ႈဢေႃႈ။ ဢေႃႈ ယႃႇၶႃႈ။ ဝၼ်းၼႆႉတႄႉ ၶႃႈတေလႆႈယူႇဝၼ်းၼႆႉ ပေႃႈလဵင်ႉႁဝ်းတေၵႆႉမႃးသူင်ႇတီႈၼႆႈၶႃႈၼႆ ဢဝ်ၵႂႃႇ။ ဢူဝ်ႈ 3-4 ဝၼ်းၸိူင်ႉၼႆၵေႃႈ လႆႈမႃးသူင်ႇဝႃႈၸႃႉလီ။ ဢေႃႈ ဢေႃႈ ဢေႃႈ။ ၶဝ်ႈၵိၼ်။ ဢေႃႈ။ ၼမ်ႉမၼ်း မႂ်းမၵ်ႉသီႇရိဝႃႈ။ ဢေႃႈ မၵ်ႉဢေႃႈၶႃႈ။ ပေႃးမၵ်ႉသီႇရိဢေႃႈ ၶဝ်ဝႃႈ ၼမ်ႉယႃႈၼႆႉ လွတ်ႈမႃးၵွၼ်ႇၼႃႇ။ ၼမ်ႉယႃႈၼႆႉ ဢမ်ႇၵိၼ်ၶႃႈ။ ဢမ်ႇၵိၼ်ၵေႃႈလီၼႃႇ။ ဢေႃႈ။ ပေႃးၵိၼ်ၼမ်ႉယႃႈ မၼ်းပေႃးၵႅမ်ႈၼေႃႈ။ ဢေႃႈ ဢေႃႈ ၼေႃႈ။ ဢေႃႈ ပဵၼ်ၵူၼ်းၼႆႉ ပေႃးလွတ်ႈလႆႈ ၼမ်ႉသူႇရႃႇၼႆႉ ၵႄႈ ၵႄႈ ၵႄႈ။ ဢေႃႈ ဢေႃႈ။ သီႇလိင်ႇတႄႉ ၵိၼ်ယူႇၼေႃႈ။ ဢေႃႈ ၵိၼ်ၶႃႈ ၶႃႈ လူတ်ႇဢဝ်ဢေႃႈ။ ပေႃးၵိၼ် ပေႃးလူတ်ႇသီႇၵေႃႈ တေဢဝ်မႃးပၼ်ၼႆၼႃႇ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ၶဝ်ႈၼမ်ႉတၢင်းၵိၼ် ၵိူဝ် ၶွင်ဝၢၼ်ၸိူဝ်းၼႆႉ ၼမ်ႉမၼ်း မီးဝႆႉၸိူဝ်ႉၸူဝ်ႈၼႃႇ။ ဢေႃႈၶႃႈ။ ၼႃႇ။ ဢေႃႈၶႃႈ ဢေႃႈၶႃႈ။ တႃႇၼႃႈႁိူၼ်းၼိုင်ႈလင်ၼႆႉ ပေႃႈလဵင်ႉဝႆႉၵႃႈၼႆႉသေသေဝႃႈ။ ဢေႃႈ ဢေႃႈ။ ၺႃးမိူဝ်ႈႁဝ်းၵေႃႈ ပႆပႆၵေႃႈ ႁဝ်းၶႅၵ်ႇၵၼ် ၶႅၵ်ႇပီႈၶႅၵ်ႇၼွင်ႉ ၺႃးမိူဝ်ႈၵႂႃႇတႃႈပႆတၢင်းႁေၼေႃႈ။ ၶႃႈလႄႈ ၶႃႈလၢတ်ႈဝႆႉသိုဝ်ႈသိုဝ်ႈ။ ပေႃးၵိၼ်ၶႃႈ ဢမ်ႇၵူဝ်ပေႃႈလဵင်ႉၽၢၼ်။ ပေႃးႁဵတ်းၵၢၼ်ၶႃႈ ဢမ်ႇၵူဝ်ပေႃႈလဵင်ႉမီး။ ၵိၼ် ၸိူင်ႉၼၼ်ၵေႃႈ ဢေႃႈ ၵိၼ် ယင်း ဢၼ်ၼႆႉ ႁႃႉ ပေႃးႁဵတ်းၵၢၼ် ဢမ်ႇၵူဝ်ပေႃႈလဵင်ႉမီးယင်းလႃႇ။ ဢေႃႈ ၸႂ်ႈ။ ၶႃႈလႄႈ ၶႃႈဢမ်ႇၵူဝ်ပေႃႈလဵင်ႉႁဝ်းမီး မီးၼႆၵႂႃႇ။ ပေႃႈလဵင်ႉႁဝ်းလီၸႂ်မၢၵ်ႈမီးၼမ်ၼမ်။ ဝႃႈၸိူင်ႉၼၼ်ၼေႃႈ။ ၵႂၢမ်းၼႆႉမၼ်း မီးယင်းမၢင်ၼႆ ၸႂ်ႈၵေႃႈမီးႁဝ်းဢႃႈ။ မီးၼီႈၼႆႉ။ လႄႈၵေႃႈ တူၺ်းပုင်ႇဢႃႈ မႂ်းတေၶတ်းၸႂ် ဢေႃႈ ၼႃႈ။ ဢေႃႈ ၼႃႈ ၸိူဝ်းမႂ်းတူၺ်းတူၺ်း ၶပ်ႉၶိုင်ဝႃႈလႄႈၼႃႈ။ ဢေႃႈၶႃႈ ဢေႃႈၶႃႈ။ ၵေႃႈလႆႈယူႇၵႆႉမႃးတူၺ်းယူႇလႄႈၼႃႈ။ ဢေႃႈ ၶဝ်ႈၼမ်ႉၼၢင်းၵိၼ် ဝႃႈ ဢေႃႈ ပဵၼ်မိူဝ်းၼႃႈ။ ဢေႃႈ လႆႈလႆႈၶႃႈ။ ဢလူဝ်း လုၵ်ႈလဵင်ႉၵေႃႈ မႃးပွၵ်ႈယဝ်ႉ သင်မီးၵဝ်ၼႆ ပဵၼ်ယဝ်ႉ ၵုင်ႇၵဝ်ႇၵေႃႈ လၢႆလၢႆ ၵေႃႈတေပတ်ႉႁႂ်ႈၵွၼ်ႇ။ ဢူဝ်း ၵေႃႈၵူႈမႃးပတ်ႉၵႂႃႇ ပႆႇပဵၼ်ၵွၼ်ႇၼႆ ၵေႃႈၵႂႃႇပွႆႇပၢႆးဢဝ်ၼေႃႈ မီးၼၢင်းၵူၼ်းၼၼ်ႉ ၵူၼ်းၼႆႉ ၵႂႃႇပွႆႇပၢႆးဢဝ်မႃး။ ဢလူဝ်း ၵေႃႈမႃး ယူႇၵေႃႈဝႃႈမီး 10 ဝၼ်းပၢႆ ၼႃႈၵေႃႈထႆပေႃးတူၵ်းၶိုင်ႈ ၼႆႉၼႃႇ ၶဝ်ႈၵိၼ်ၵေႃႈ မူတ်းတီႈမိူဝ်ႈဝႃးၼႃႇ ပေႃႈလဵင်ႉႁဝ်းႁေဝႃႈ ၵိၼ် 2-3 ဝၼ်းတေမႃးဝႃႈ ပေႃးမီး 10 ဝၼ်းပၢႆၵေႃႈဢမ်ႇမႃး ပေႃးၵေႃႈတေၸႂ်လမ် ၵေႃႈသမ်ႉၵူဝ်သုမ်းၵႃႈႁႅင်း၊ ပေႃးၵေႃႈသမ်ႉတေဢမ်ႇၸႂ်လမ် ၵေႃႈသမ်ႉဢိုပ်းဢဝ်ၼေႃႈ။ ၼႂ်းမိူဝ်ႈၼႆႉၼႆႉ ၵေႃႈတေဢမ်ႇလႆႈၵိၼ်ၶဝ်ႈၼႆ။ ၸိုၼ်းၼမ်ဢိုပ်းၶဝ်ႈယူႇ ၵေႃႈၵိူတ်ႇမႃးၸၢတ်ႈၼႆႉ ၵေႃႈၶႂ်ႈဝႃႈၼႆ ၵေႃႈယူႇတီႈဢိူၼ်းၵေႃႈဢမ်ႇလႆႈၵိၼ်ၶဝ်ႈ၊ မႃးတီႈၼႆႈၵေႃႈ တိုၵ်ႉဝႃႈတေဢမ်ႇလႆႈၵိၼ်ၶဝ်ႈၵေႃႈ ၵေႃႈၵိူတ်ႇမႃးၼႂ်းၼႃႈတီႈၵေႃႈ ၵေႃႈၽိတ်းၵုင်ႇမုၼ်ၶဝ်ၸဝ်ႈၵျေးၸူး ႁႂ်ႈၵိူတ်ႇယူႇ ၵေႃႈၶႂ်ႈဝႃႈၼႆ ဢဝ်လူင်းၵေႃႈ ပေႃးပဵၼ်ၼႆၼႃႇ ဢၼ်ၼႆႉၵေႃႈ ယဵၼ်တူၺ်းၵွၼ်ႇ ဝႃႈၵႃႈၼႆႉ တေၸူးႁူႉၵၼ်ၵႂႃႇ။ လုၵ်ႈလဵင်ႉ လုၵ်ႈလဵင်ႉ ၵဝ်ၵေႃႈဢမ်ႇလႆႈၵႂႃႇၸႂ်ႉတူၺ်းမၼ်း ပေႃးလႆႈ 10 ဝၼ်းပၢႆ မိူဝ်ႈၼႆႉဢႃႈ။ မိူဝ်ႈၼႆႉလႄႈ ၵဝ်လႆႈၵႂႃႇလႄႇတူၺ်းၵႂႃႇ။ ဢူၺ်းၼႃႇ ၵဝ်လႆႈဢဝ်ၺၢၼ်ႇၵဝ်ႁႅမ်ၸိူင်ႉႁိုဝ် ပီၼႆႉၵေႃႈ မၼ်းတေပႂ်ႉမုင်ႈမွင်း လွင်ႈၵိၼ်တၢင်းယမ်ႉ။ ၵဝ်ၵေႃႈလႆႈလၢတ်ႈမၼ်းဝႆႉဝႃႈ ၵႆႇၶဵင်ႇၼႆႉ မီးယူႇၵူႈယၢမ်း တၢင်းၵိၼ်တၢင်းယမ်ႉ။ ၵူၺ်းၵႃႈ တၢင်းၵိၼ်တၢင်းယမ်ႉၼႆႉ ဢမ်ႇတဵမ်ထူၼ်ႈ။ ဢေး ၼၢႆးၼႆႉ ၶဝ်တေၸႂ်ႉတူၺ်းလုၵ်ႈလဵင်ႉ။ ဢေႃႈ သူပႆႇၵႂႃႇႁႃႉ သူလၢတ်ႈႁဝ်းလႄႈ မိူဝ်ႈဝႃးၼႆႉ။ ဢလူဝ်း ႁဝ်းပႆတူၺ်းၵိၼ် ႁဝ်းဝႃႈၼႆၵႂႃႇ သဵင်ႈဝၼ်းၼႃႇဝႃႈ။ ဢိူဝ်ႈ ၵႂႃႇတူၺ်းလႄႈ ဢၢႆႈၼႆႉမၼ်း ၶဝ်တေဢဝ်တၢင်းၵိၼ်တၢင်းယမ်ႉၵႂႃႇသူင်ႇဢိူဝ်ႈ။ ႁႃႉ တေဢဝ်တၢင်းၵိၼ်တၢင်းယမ်ႉၵႂႃႇႁႃႉ။ ဢိူဝ်ႈ ဢၼ်ၼႆႉမၼ်းပေႃးဢၢပ်ႈၽူႈဢိူဝ်ႈ မၼ်းၵူၼ်းလဵၵ်ႉဝႆႉၼႃႇ။ ဢူဝ်ႈ ၵႂႃႇတူၺ်းၵႂႃႇ။ ဢိူဝ်ႈ ၵႂႃႇတူၺ်းလႄႈ။ ၼမ်ႉမၼ်းၼႆႉ ႁဝ်းသႂ်ႇဝႆႉၼႂ်းတဝ်ႈဢၼ် တေမီးယူႇၵႂႃႇၶၼ် လမ်း တႃႇၸွၵ်းမၼ်း။ ဢိူဝ်ႈ ၵႃႈႁိုဝ်ၵေႃႈ ၵႂႃႇလႄႈ ပေႃးမၼ်းသိင်ႇမၼ်း တေဢဝ်မႃးၶိုၼ်း။ ဢိူဝ်ႈ ဢဝ်တီႈၵႂႃႇတူၺ်းၼႃႇ။ ဢိူဝ်ႈ ၵႂႃႇတူၺ်းလႄႈ ၵႂႃႇတူၺ်းလႄႈ။ ဢိူဝ်ႈ မီးလုၵ်ႈလဵင်ႉၵေႃႈ မႆႈၸႂ်ၼေႃႈ၊ မီးလုၵ်ႈၵိူတ်ႇဢွၵ်ႇတွင်ႉၵေႃႈ မႆႈၸႂ်။ ပေႃးပဵၼ်လုၵ်ႈပိူၼ်ႈၶိုၼ်းၼႃႇ ဢဝ်မႃးလဵင်ႉၶဝ်ၼႆၵေႃႈ ဝႃႈယၢပ်ႇ မႆႈၸႂ်ၵွပ်ႈၸိူင်ႉၼႆယဝ်ႉဝႃႈ။ ၶႂ်ႈယဝ်ႉဝႃႈ ၵေႃႈဝႃႈ လုၵ်ႈလဵင်ႉဢွၼ်ႇၵေႃႉဝႆႉ ၶိင်းသထေး ပေႉပုၼ်ႈလႆႈၵေႃႈ ၵၢင်ဝၼ်းမႃးၵေႃႈ လွင်ႈၵေႃႉၵႂႃႇၸႂ်ႉတူၺ်းၵႂႃႇ။ ဝၼ်းၼၼ်ႉတႄႉ ၶိင်းသထေးၵႂႃႇ ၵေႃႈလႆႈ တေမိူဝ်းယူႇတၢင်းၼႆႉၼႆ ႁၢင်ႈၶိူင်ႈႁၢင်ႈၽႃၵေႃႈၵႂႃႇ။ ဢမ်ႇလႆႈၵိၼ်ၶဝ်ႈ 2 ဝၼ်း 3 ဝၼ်းၼေႃႈ၊ မႃးၵေႃႈဢမ်ႇမႃး။ ဢၢႆႈဝႃႈ ၵဝ်တေမႃးၸႂ်ႉမႂ်း ၵဝ်တေမႃးသူင်ႇမႂ်း ဢၼ်ၵူႈၵေႃႉမိူဝ်းၼႂ်းဝၢၼ်ႈ ၵူႈၵေႃႉမိူဝ်းႁိူၼ်း ဢဝ်တူင်ႇၵေႃႈ ပေႃးၵႅၼ်ႇဢႃႈ။ ၸိူင်ႉၼၼ် လီၸႂ်လမ်ႁိုဝ် တႃႇလီၸႂ်လမ်ႁိုဝ် ၵၢၼ်ၼမ်ႁိုဝ်လူး။ သမ်ႉဢမ်ႇဢွႆႇၶဝ်ႈၵၼ် ဢွမ်ႈၸႂ် သမ်ႉဢမ်ႇယိုဝ်းၶဝ်ႈၵၼ်။ ပေႃးပဵၼ်ၼႆလႄႈ ၵဝ်တေမိူဝ်း ၶႂ်ႈယဝ်ႉ ၶႂ်ႈသုမ်းသုမ်း ဢဝ်ၵႃႈႁႅင်းၼႆလႄႈ ပေႃးပဵၼ်ၼႆလႄႈ ၵဝ်တေမိူဝ်း ပဵၼ်ႁိုဝ်ၵေႃႈ ၵဝ်တေမိူဝ်းလူတေႃႇမၼ်းႁႂ်ႈၵွၼ်ႇ သွင်ဢႃႈ။ မိူဝ်းဢွႆႇၶဝ်ႈၵၼ်မေႃး ၵဝ်ၸႂ်လမ်တႄႉၵေႃႈ မိူဝ်ႈၼႆႉၼႃႇ။ ဢေႃႈ ဝိ ဝိၵႂႃႇလႄႈႁႃႉ။ ၶႃႈတေမိူဝ်းႁိူၼ်းၼေႃႈ။ ဢလူဝ်း ၵေႃႈတေဢၢၼ်ႇၵႂႃႇၸူးမိူဝ်းၵႆႈ။ မၼ်းလူဝ်ႇၸူးၵႂႃႇႁႃႉ မိူဝ်းႁိူၼ်းၼႃႇ။ ၵႂႃႇႁႃႉ မိူဝ်းလႃႈ ၼၼ်ႉတီႈႁိူၼ်းမေႃး။ ဢၢႆႈဝိ မႂ်းမီးလွင်ႈႁၢင်ႈလႃႇဝိ၊ ၵဝ်ဢၢၼ်ႇၵႂႃႇၸူးမႂ်းၵႆႈၼႃႈၼႃႈ မိူဝ်ႈၼႆႉ။ မီးလွင်ႈႁၢင်ႈလႃႇ၊ ၸိူဝ်းၼႆႉ ဢမ်ႇလႆႈၵိၼ်ၶဝ်ႈ 3 ဝၼ်းၼေႃႈ ၽႂ်တေယဵၼ်းလႆႈ။ ဢိူဝ်ႈ ၵဝ်ဝႃႈ ၶဝ်ႈၼမ်ႉတၢင်းၵိၼ်ၵႆႈၶဵင်ႇဝႃႈ တိုၵ်ႉမီးယူႇၼႆလႄႈ ၵဝ်ၵေႃႈ ၵၢၼ်သုၵ်ႉယူႇမႃး။ ဢိူဝ်ႈ ၵၢၼ်ၼႃႈဝၢၼ်ႈၼေႃႈ ၵၢၼ်ၼႃႈဝၢၼ်ႈၼေႃႈ။ ၵေႃႈ ႁုင်ၵိၼ်တီႈတီႈၵေႃႈ ႁုင်မူတ်း ၵေႃႈ ႁုင်မႃးႁၢင်ႈႁႅင်း။ ၵမ်းသိုဝ်ႈ မႄႈလဵင်ႉ ဝႃႈပၢႆမၼ်းၵႄႈ။ မႄႈလဵင်ႉသူလႄႈ ႁဵတ်းဝႄႈဝိၸၵ်ႉၵႂႃႇၶျွင်း ၵဝ်ၵေႃႈ ဢမ်ႇလႆႈၵႂႃႇပၢင်တၢႆၼႆၼႃႇ မႃးဝႃႈၵၼ်ၼႆ ၵွၼ်ႇႁူပၢၼ်ၼွင်ႉယႅမ်ႉဢႃႈ။ ဢိူဝ်ႈ ႁူပၢၼ်ၼွင်ႉယႅမ်ႉ ပၢၼ်ၼွင်ႉယႅမ်ႉၼႆႉ မူႇဢၼ်လုၵ်ႈလဵင်ႉၼႆႉ ၶႅၼ်းယႅမ်ႉ ဢိူဝ်ႈ တၢင်းၼႂ်းမၼ်း ဢလူဝ်း ဢမ်ႇလႆႈၵိၼ်ႁၢင်ႈမေႃး ဢမ်ႇပေႃးဢမ်ႇတူၺ်းထိုင်ၵၼ်ၼႆ ဢမ်ႇမႃးၵေႃႈတေ တူၺ်းထိုင်မႃးလႆႈၼႃႇဝႃႈ ၵေႃႈတေယဵၼ်းတေႃႇမႃးလႆႈၼႃႇဝႃႈ ဢီႈသင်ၵေႃႈ ၵေႃႈမႆႈဢမ်ႇမႆႈၸႂ်ဝႃႈ ၵူႈ လၢတ်ႈၵၼ်ၼႃႇ ဢီႇဢေႃႈ ၵေႃႈမေႃး ၸွမ်းႁဵတ်းၵၢၼ်လၢႆလၢႆယဝ်ႉလူး။ ၵွပ်ႈဝႃႈၼၼ် ဢၼ်ၼႆႉ သီႇရိၵရၼ်ႇၼႃႇ ၺႃးမိူဝ်ႈပေႃႈလဵင်ႉ တူၵ်းယွမ်းမႃးယိုၼ်ႈ မၼ်းၼႆႉလႃႈ ယိုၼ်ႈႁိုဝ် ပေႃႈလဵင်ႉယွမ်းၼႆ ဢိုပ်းၶဝ်ႈပေႃးလၢႆဝၼ်းၼေႃႈ 2 ဝၼ်း 3 ဝၼ်းၼေႃႈ။ မိူဝ်ႈဝႃႈ ယွၼ်းမိူဝ်ႈၼႆႉ မိူဝ်ႈ မိူဝ်ႈၼႆႉႁႃႉ။ မိူဝ်ႈ မိူဝ်ႈၸရၢမ်းႁႃႉ။ ၸရၢမ်းမိူဝ်ႈ။ ဢၢႆႈ ဢၼ်ႁႃလၢတ်ႈၵၼ် ၵႃႈယဝ်ႉ ၵႃႈယဝ်ႉ ဢမ်ႇလႆႈၵေႃႈ မဵၼ်ႁႃႉ။ မိူဝ်ႈၼႃႇ။ ၵမ်းလႄႈ ၵႂႃႇလၢတ်ႈမႂ်းၵွၼ်ႇ။ ၽိတ်းဝႃႈ ၽိတ်းလႄႈ ၵေႃႈႁွင်ႉမႂ်းမႃးလႄႈ မႂ်းဝႃႈ။ ၽိတ်းမႃး ၶဝ်ႈတင်း 60 ပီပၢႆ ၸႃႉႁူႉတူဝ်မိူဝ်ႈလဵဝ်ႁႃႉ မိူဝ်ႈဝႃႈ။ ၼႆႉ ၵႂၢမ်းလၢတ်ႈဢွၼ်ႇၼႆႉ ၶႂ်ႈၶႅၵ်ႇဝႆႉၼႃႇ။ ၸႂ်ႈလႄႈ 60 ပီ ပဵၼ်ၼႆၵေႃႈဝႃႈ ႁႃလုၵ်ႈလဵင်ႉမႂ်ႇထႅင်ႈ မႂ်းၵႂႃႇၵေႃႈ ႁႃထႅင်ႈဢၢႆႈဢိူၺ်း။ ၼႃႈတီႈလူင်တႃ မႂ်းႁႆႈႁႃႉၼႃႇ ႁႃႉ။ ၶဝ်ၵေႃႈ ၸလမ်တေႃႇၽႂ်ဝႃႈ မၼ်းၼႃႇ မွႆႈၶဝ်ၵေႃႈ သၢမ်မႃးလႄႈ ၵေႃႈသုမ်းၵႂႃႇႁႅင်းဢွႆႇမႃး မိူဝ်ႈဝႃး ၵေႃႈလၵ်းလီယူႇၼႆ။ ၶိင်းသထေးၼၼ်ႉ မၼ်းယူႇတီႈလႂ်ဢႃႈ။ ႁႃႉ။ မၼ်းယူႇတီႈလႂ် ၶိင်းသထေးၼၼ်ႉ။ ၶိင်းသထေးဢႃႈ။ ၶိင်းသထေး မၼ်းယူႇပွၵ်ႉၼိုင်ႈ။ မၼ်းၵျေႃႇၵိၼ်မႂ်း လွင်ႈသင် မိူဝ်ႈလႃႈတီႈၵဝ်လူး။ မၼ်းဝႃႈ ပေႃးႁဵတ်းၼႃးၼႆ ၽႂ်ဢမ်ႇၸလမ်တေႃႇၽႂ်ဝႃႈ၊ ပေႃးၽႂ်ၸလမ်ၵေႃႈ မၼ်းသုမ်းၵႂႃႇႁႅင်းဝႃႈ။ ဝႃႈၼၼ်ႁႃႉ။ မၼ်းၸလမ်တေႃႇမၼ်းၼႃႇ။ မၼ်းၸလမ် မၼ်းဢမ်ႇလဵင်ႉၶဝ်ႈၵေႃႈ သၢမ်မၼ်း ၸလမ်ၼႆႉလႃႈ ၵၢၼ်ငေႃးလႄႈႁဵတ်းဢူဝ်ႈ။ တွင်ႇၼွင်ႉၵေႃႈ ပေႃးၶႂ်ႈမီးလုၵ်ႈမေႃး။ မၼ်းလၢတ်ႈၼႄၵဝ်လူး မၼ်းၸိုဝ်ႈသင်။ ၸိုဝ်ႈမၼ်းၼႃႇ။ ၵေႃႈဢမ်ႇၶႂ်ႈလၢတ်ႈလီဢႃႈၵဝ်။ ၶီႈမွင်တွင်ႇတွႆႇ ၵဵပ်းၵိၼ်ႁွႆပႃႇယဵဝ်ႈဢႃႈ။ ပေႃးၼၼ်တႄႉ ၵဝ်တေၵႂႃႇၸၢမ်းၵူၺ်း။ မႂ်းဢၢၼ်ႇတေၵႂႃႇလႃႈ မႂ်းၶႂ်ႈႁူႉ မႂ်းသုမ်းဝႆႉယဝ်ႉ။ ယူႇမႃးၵိူဝ်းလိူဝ်ႇၵိူဝ်းမိူၼ်ၵဝ်ၼႆႉ။ ၵဝ်ၵေႃႈ ၶႂ်ႈႁဵတ်းတူၺ်း မႂ်းၶႂ်ႈႁူႉ မၼ်းၵဝ်ၵိူဝ်းလိူဝ်ႇၵိူဝ်းသေဢၢႆ မၼ်းၸၢမ်းၵူၺ်းၵႂႃႇ ၵူၼ်းၸၢႆးၼႆႉလႄႈ။ ၵူၼ်းၸၢႆးယူႇ ၵေႃႈမႃးပဵၼ်ၽူႈယိင်း။ ၼႆႉ ၵဝ်တေၸၢမ်းတူၺ်းၼႃႇ ပေႃးဝႃႈ ၵဝ်လႆႈမႃး ၵဝ်မႃးပွင်မႂ်းၼႆႉယဝ်ႉ။ မၼ်းဝႃႈ ပေႃးဝႃႈမၼ်းၸႂ်လမ် မၼ်းတေဢွၵ်ႇႁိူၼ်းၵႂႃႇဝႃႈ ၵူၼ်းပိူၼ်ႈဝႃႈၼႆၼႃႇ တေဢၢပ်ႈပၼ်လုၵ်ႈလဵင်ႉမူတ်းမူတ်းဝႃႈ။ ပေႃးဝႃႈလုၵ်ႈလဵင်ႉၸႂ်လမ် လုၵ်ႈလဵင်ႉသုမ်းၵႃႈႁႅင်းဝႃႈ။ မၼ်းၸႂ်လမ်မၼ်းၼေႃႈ။ ၸႂ်လမ်မေႃး ဢမ်ႇလႆႈၵိၼ်ၶဝ်ႈမေႃး ၸႂ်ယႂ်ႇလႆႈၵိၼ်ၶဝ်ႈ ၵေႃႈၸႂ်ယႂ်ႇလႆႈငိုၼ်းၵႃႈႁႅင်းႁႂ်ႈၵႂႃႇလူး။ ၵူႈလၢႆးမၼ်းၼေႃႈ ၵူၼ်းၼႆႉတႄႉ မိူဝ်းလၢတ်ႈၼႄၵဝ်ၼႆႉ ၵဝ်ယုမ်ႇဝႆႉ ယမ်ဝႆႉၶေႃႈၵႂၢမ်းမၼ်း မိူဝ်းလၢတ်ႈၼႄၵဝ် တေၵႂႃႇၸၢမ်းၵူၺ်း။ မႂ်းပႆႇၵႂႃႇ ၵေႃႈမႃးယူႇတွင်ႇၼွင်ႉ မႃးမီးဢဵၼ်ၸိူင်ႉၵဝ်ၼႆႉ ႁႂ်ႈမႃးမႃး။ ၶႂ်ႈယဝ်ႉမႃးႁူႉ ပေႃးဝႃႈၵဝ်လႆႈမႃး ပေႃးၼႆလႄႈ ၵဝ်မႃးပွင်မႂ်းၼႆႉၵေႃႈယဝ်ႉ။ ဢဝ်ဝႃႈလႄႈ ၼႃႇ။ ဢဝ်ဝႃႈလႄႈ ဢဝ်ဝႃႈလႄႈ။ ၵေႃႈၵႂႃႇထၢမ်တူၺ်းလႄႈ ပိူၼ်ႈတေလၢတ်ႈၼႄၵူၺ်းလႃႈ။ လၢတ်ႈဢိူဝ်ႈ ၵႂႃႇလႃႈ ၵႂႃႇႁႃထၢမ်တူၺ်းႁိူၼ်း။ ပေႃးၼၼ်ၵေႃႈ ၵဝ်ၵႂႃႇၼႃႇ။ ႁိူၼ်းလုင်းၸၢႆးမွင်ႇတွင်ႇတွႆႇၶဝ် မီးၵႃႈလႂ်ၼႆ ၵႂႃႇထၢမ်လႃႈ။ ပေႃးၼၼ်ၵေႃႈ ၵဝ်တေၵႂႃႇၵွၼ်ႇၼႃႇ။ ၵႂႃႇလွႆးလွႆး ဢဝ်မႃးၵေႃႈ ဢွင်ႇၵႂႃႇပေႉၼႆ။ ႁႂ်ႈမၼ်းၼင်ႇသူပ်းၼင်ႇၵႂၢမ်းမႃးသေၵမ်းၼႃႇ တႄႉၵေႃႈလႃႈ။ မႃးၽႄမႅင်ႇၵဝ်ၶိုင်ႈၼႃႇ။ ႁႃႉ ၵေႃႉၶိုင်ႈၵႂႃႇပၼ်မႃးလႆႈ။ ၼၼ်ႉၼႃႇ ၵဝ်ႁဵတ်းတူဝ်ၶိုင်ႈဢႃႈ ပေႃးလူဝ်ႇ ပေႃးၶႂ်ႈၸမ်ၽႃႇၵေႃႈယဝ်ႉ။ ၵဝ်တေႁဵတ်းႁူႉ ၵဝ်ၵႆႉပၼ်ႁႃ ႁဵတ်းၵၢၼ်လႆႈ မႃးၶႂ်ႈႁူႉ။ ၵဝ်ၵေႃႈၵႆႉ ၵႆႉၼွၼ်းဝၼ်း။ ၵဝ်ၸႂ်လၢႆၵႆယင်းဢၢႆၵေႃႈ မၼ်းတေၵႂႃႇသုမ်းယိူင်ႈၵဝ်ၼႆႉ ၵဝ်ၸွၼ်ႇၸႂ်လၢႆ ၵႂႃႇၶိုၼ်းမႃးယွၼ်းၵိၼ်ၶဝ်ႈၵေႃႈ ၵွၼ်ႇၼၼ်ႉၼႃႇ။ ၵေႃႈယဝ်ႉၵႂႃႇ ၵေႃႈတေၵႂႃႇၵူႈၵိၼ်ၶဝ်ႈပႃးဢိင်ၶဝ် မိူဝ်ႈၼႆႉတႄႉၵေႃႈ။ ၼင်ႇသမ်ႉပေႃးတေလႆႈၵႂႃႇႁဵတ်းလုၵ်ႈလဵင်ႉ ႁႂ်ႈပေႃးဢွင်ႇပေႉမၼ်းဝႃႈၵေႃႈ တေၶတ်းၸႂ်ၵၼ်ၵႂႃႇ။ ၶိင်းမွင်ႇတွင်ႇတွႆႇ ဢၼ်ဝႃႈၼၼ်ႉ မီးပွၵ်ႈၼိုင်ႈဝႃႈ တႆးၵေႃႉၶဝ်ၼႆႉ မၼ်းလၢတ်ႈၼႄၼႆႉ ပႃးႁူႉမၼ်းတေၸႂ်ႈ ပေႃးဝႃႈၽႅဝ်ၵႂႃႇၼႂ်းဝဵင်းၼႆႉ ၸင်ႇၵွႆႈၵႂႃႇႁႃထၢမ်တူၺ်းၵႂႃႇ သိုပ်ႇၶၢဝ်းတၢင်းႁႂ်ႈၵႂႃႇ တႂ်ႈတူၼ်ႈမႆႉတူၼ်ႈၵွၵ်ႇၸိူဝ်းၼႆႉ ႁႂ်ႈၵႂႃႇ ႁႂ်ႈပေႃးၵႂႃႇၽႅဝ်ၼႂ်းဝဵင်းလူးၵွၼ်ႇၵႂႃႇ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ ၵႂႃႇႁႂ်ႈပေႃးထိုင်ႁိူၼ်းမၼ်းၵႂႃႇ ၵေႃႈၵႄႈႁဵတ်းၵၢၼ်မၼ်းၵေႃႈ ပဵၼ်ၽႂ် တမ်ႈမီးလုၵ်ႈလဵင်ႉၼႆဝႃႈ ပေႃႈလဵင်ႉ ပေႃႈလဵင်ႉၼႃႇ။ ၶႃႈမႃးႁႃပေႃႈလဵင်ႉမွင်ႇ ဢၼ်ဝႃႈၸွင်ႇၸႂ်ႈႁိူၼ်းလင်ၼႆႉၶႃႈ။ ပဵၼ်ၽႂ်။ ဢေႃႈ ပဵၼ်ၶႃႈၶႃႈဢေႃႈ။ ယႃႇလီၵိၼ်ဝၢၼ်ဢေႃႈၶႃႈၼေႃႈ။ ၸွင်ႇၸႂ်ႈႁိူၼ်းလုင်းမွင်ႇႁဝ်းၶႃႈႁိုဝ်ၼႃႇ။ ၽွင်းၽၵ်းလီၵေႃႈဝၢၼ် ၵိၼ်ဝၢၼ် ၽၵ်းလီၵေႃႈၵိၼ်ဝၢၼ်ၼၼ်ႉၼႃႇ။ ၶႃႈ ဢေႃႈၶႃႈ။ ၸူမ်းၶႃႈၼေႃႈ။ ဢၢႆႈသၢင်ႇၼႆႉ မႃးႁႃႁဵတ်းၵၢၼ်ၼႆၵႂႃႇ။ ဢေႃႈ ၶႃႈမႃးႁႃႁဵတ်းၵၢၼ်ၶႃႈဢေႃႈ။ ၶဝ်မေႃၵူႈမဵဝ်းၶႃႈ။ ၵၢၼ်ႁဵတ်းၵူႈမဵဝ်းၶႃႈၼႆႉ။ ၵၢၼ် ၼွင်ႉပေႃႈလဵင်ႉႁဝ်း လူဝ်ႇၶႃႈႁိုဝ်။ လူဝ်ႇၵူၼ်းႁဵတ်းၼႃးဢႃႈ။ ဢေႃႈ မၼ်းၶႃႈၵေႃႈမေႃၶႃႈဢေႃႈ ႁဵတ်းၼႃး။ မေႃၸွတ်ႇၸွတ်ႇၸေးၸေးၶႃႈယဝ်ႉ။ ပေႃးလွင်ႈႁဵတ်းၼႃးၸိူဝ်းၼႆႉ ႁဵတ်းၵၢၼ်ၸိူင်ႉႁိုဝ်ၵေႃႈ ၶႃႈမေႃၶႃႈယဝ်ႉ။ ၸႂ်ႉၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၶႃႈယဝ်ႉ။ ႁဵတ်းၵၢၼ်သင်ၵေႃႈ လၢၼ်ႉၵၢၼ် ၶုတ်းႁႆႈ ၶုတ်းႁူဝ်တေႃႇ ဝဵၵ်ႈႁႆႈ ဝဵၵ်ႈသူၼ် ၽၼ်းမႆႉလၵ်း ၼိုင်ႈဝၼ်း လႆႈ 2-3 ႁဵင်ၶႃႈ။ ပႂ်ႉၸၢမ်းတူၺ်းၶႃႈလႄႈ ပေႃးဝႃႈ ပေႃႈလဵင်ႉႁဝ်းဢမ်ႇယုမ်ႇ ၶႂ်ႈႁႂ်ႈၶႃႈလၢတ်ႈၼႄသဵၼ်ႈတၢင်းဝႆႉၶႃႈလႃႈ။ လဵင်ႉဝူဝ်းလဵင်ႉၵႂၢႆး ယၢႆးၶူမ်းၵေႃႈလႆႈၶႃႈ။ ၸွမ်းၵွင်ႈလင်ၸိူဝ်းၼႆႉ ပေႃးၶူမ်းယၢႆးပၼ်လႆႈၶႃႈ။ ၶွတ်ႇၶွတ်ႇၶႅတ်ႇၶႅတ်ႇ လႆႈၵူႈမဵဝ်းၶႃႈဢေႃႈ။ ၶုတ်းၶိဝ်း ၵွပ်ႇၶိဝ်း ထူဝ်းၶီႈမႃႉ မႅၼ်ႈတွၵ်ႇတွၵ်ႇ လွၵ်ႇႁႃၶိုၼ်ႈငိုၼ်းမႃး မႃးႁႃႁဵတ်းၵၢၼ်ၼေႃႈ။ ဢေႃႈၶႃႈ တိုၼ်းဝႃႈတေဢၢၼ်းမႃးႁဵတ်းၵၢၼ် ယွၼ်ႉပိူဝ်ႈဝႃႈၶႃႈ ဢမ်ႇမီးဢၼ်ၵိၼ်ဢၼ်ယႅင်ႉၵႂႃႇ ၵေႃႈၵွမ်ႈၵုမ်ႇၵႂႃႇ ဝၼ်းၼႆႉဝၼ်းၼၼ်ႉၵူၺ်းၶႃႈ။ ၶႃႈယူႇဝၢၼ်ႈမႂ်ႇသုင်ၶႃႈ မီးတၢင်းႁၢင်ဝၢၼ်ႈပုၼ်ႉၶႃႈၼႆႉ။ ဢေႃႈ ယူႇဝၢၼ်ႈမႂ်ႇသုင်။ ဢေႃႈၶႃႈ။ ၸိုဝ်ႈႁွင်ႉလႃႇ။ ၸိုဝ်ႈၶႃႈၶႃႈ။ ဢေႃႈၶႃႈ။ ၸၢႆးႁၵ်ႉၼႆၶႃႈ။ ပေႃးႁၼ်ပေႃႈလဵင်ႉၵေႃႈ ႁၵ်ႉပေႃႈလဵင်ႉၶႃႈဝႃႈ။ ယွတ်ႈတူၺ်းမႂ်း ဢႃႈ ပႆႇလႆႈႁၵ်ႉ။ ဢေႃႈၶႃႈ ႁၵ်ႉၶႃႈဢေႃႈ။ ၸိုဝ်ႈပေႃႈၼႃႇ။ ၸိုဝ်ႈပေႃႈၶႃႈ။ ဢေႃႈ ၸိုဝ်ႈပေႃႈၶႃႈပဵၼ် ၶိင်းတုၺ်ႉၶႃႈ။ ၸိုဝ်ႈမႄႈ။ ၸိုဝ်ႈမႄႈၶႃႈၵေႃႈ ၼၢႆးတုၺ်ႉဢေႃႈၶႃႈယဝ်ႉ။ ပဵၼ်ၼႃႇ မႂ်းၶႂ်ႈႁဵတ်းၵၢၼ်တႄႉၼေႃႈ။ ဢေႃႈ ၶႂ်ႈႁဵတ်းၶႃႈဢေႃႈ။ ပဵၼ်ၼႃႇ ၵမ်းၼႃႈ။ ဢေႃႈၶႃႈ။ ၵမ်းၼႆႉ မၼ်းတေသၢင်ႇထုၵ်ႇယဝ်ႉ။ ပေႃႈလဵင်ႉႁဝ်းၵေႃႈ ႁၢင်ႈလီႁၢင်ႈငၢမ်း ပီးပီး ၽတ်းတီးလူင် ၼႃႇလီႇပွတ်း ၸပ်းၶွပ်ႈ ႁႄႉၵႂၢင်ႈၶမ်း ၸပ်းၶွပ်ႈ။ ဢေႃႈ ပေႃႈလဵင်ႉၶႃႈ ပေႃႈလဵင်ႉ တီႈၶႃႈတေလႆႈႁဵတ်းၵၢၼ်သင်ၶႃႈ။ ႁဵတ်းၼႃး လူဝ်ႇႁဵတ်းၼႃး။ ဢေႃႈ ဢေႃႈ ဢေႃႈ။ ပေႃႈလုင်း ဢၢႆႈ မႄႈလုင်းလႆႈမႃးၼႃႇ။ ၶႃႈ လုၵ်ႈဢၢႆႈၶီႈလဵၵ်းမႃးၶႃႈ။ ပေႃးသင်ႇမႃးဝႃႈ ပေႃးဝႃႈ ၵႂႃႇႁွတ်ႈထိုင်တီႈထိုင်တၢင်းၼႆ ပေႃးဝႃႈ ဢၢပ်ႈလႆႈၶမ်လပ်းသိင်ႇၼႆၵေႃႈ မီး မီးၵူၺ်းတႄႉၵေႃႈ ၵဝ် ၸိုဝ်ႈႁွင်ႉ ၸၢႆးသၢင်ႇမွင်ႇ ဢၼ်ဝႃႈၼၼ်ႉၼႆ။ ဢေႃႈ ပေႃးပဵၼ်ၼႆ မႂ်းပဵၼ်လုၵ်ႈလုင်း ၶွၼ်းၸိူဝ်းပုၼ်ႉၼႃႇ။ ၸႂ်ႈၶႃႈ။ ဢေႃႈ ဢူႈသူယူႇလီၼႆႉ မႂ်းဝႃႈ။ ဢေႃႈ ယူႇလီၶႃႈ။ ၸိုဝ်ႈၶႃႈ ႁွင်ႉဢၢႆႈၵူၼ်းၶႃႈ။ သွင်ၵေႃႉဝႆႉၼႆႉၼႃႇ။ ဢေႃႈ သွင်ၵေႃႉဝႆႉၶႃႈ။ သင်ႇသူ မႃး ဢဝ်ဝႆႉတႃႇၼွင်ႉၼၼ်ႉ။ ထူင်မၼ်းပိၼ်ႈဢဝ်လႄႈ။ ထူင်မၼ်းၼႆႉမေႃ ၸႂ်ႈၶႃႈ။ ငိုၼ်းၼႆႉ ၶႃႈဝႆႉတၢင်းၵူၼ်းၼမ်ၼႃႇလႃႈ။ ၶႃႈၼႆႉ ၶႂ်ႈမႃးယွၼ်းႁဵတ်းၶႅၵ်ႇတီႈႁိူၼ်း ပေႃႈလုင်းၶဝ် ၼိုင်ႈၵႅမ်ႈၵမ်းၼႆၶႃႈၵေႃႈ။ လႆႈ လႆႈ မီးပွႆးၸဝ်ႈသြႃႇ လွၼ်ႉၼႆႉၵွၼ်ႇၼေႃႈ။ ဢေႃႈ ႁဵတ်းၼၼ်ၼႃႇ။ ၼင်ႇၼႆ ၶိုၼ်းမႃးၵေႃႈ ဝႄႉလႄႇပွႆးၸွင်ႇမိူဝ်းလႄႈ။ ဢေႃႈ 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 ၸူမ်းယဝ်ႉၶႃႈ။ ဢဝ်ၶူဝ်းၶိုၼ်းမိူဝ်းဝႆႉၼႆႉ။ ဢေႃႈ ဢေႃႈ။ မႄႈပႃႈသူမီးယူႇၼႆႉၼႃႇ။ ဢေႃႈ ၶႃႈ ၶႃႈ ၶႃႈ။ ပေႃႈလဵင်ႉ ပေႃးၼၼ် ၶႃႈတေလႆႈၵႂႃႇႁဵတ်းၵၢၼ်သင်ၶႃႈလႃႇ။ မႂ်းႁဵတ်းၼႃးၼႆႉၼႃႇ ၵဝ်ဝႃႈ မႂ်းၸပ်းၵမ်ထၢမ်ၵဝ်။ ၶႃႈဝႃႈ တေၸႂ်ႉၶႃႈၵႂႃႇၸွမ်းၶႃႈၼႆၼႆၶႃႈၼႃႇ။ ၵႂႃႇၸွမ်းမႃးလႃႇ။ မီးငိုၼ်းၼမ်ယူႇ ဝႃႈတေၵႂႃႇသိုဝ်ႉပၼ်တီႈၼွၼ်းၼႆၶႃႈၵႃႈ။ ၶႃႈ မႄႈလဵင်ႉသူ တေၸႂ်ႉၶႃၼွၼ်းၼၼ်ႉ ၶႃလုၵ်ႉၼႆႉ မႂ်းတႄႉ မိူဝ်ႈၼႆႉ ႁႂ်ႈပႆႇၵႂႃႇၼႃႈ။ ဢေႃႈ ႁဵတ်းၵၢၼ်တႄႉ။ ဢေႃႈၶႃႈ ဢေႃႈၶႃႈ။ ဢူမ်ႈပႆႇၵႂႃႇၵေႃႈလႆႈဢေႃႈၶႃႈ။ ၵႄႈၸႂ်မႂ်း။ ဢေႃႈ ဢေႃႈ။ ၵူၺ်းၼႃႇ ၵႄႈလၢတ်ႈၼႄမႂ်း။ ဢေႃႈ လၢတ်ႈၶႃႈလႄႈ။ ၵႂၢမ်းႁႃးၼႆႉ ၵူၼ်းတူၵ်းလူင်းၵၼ်ဝႆႉ မၼ်းပဵၼ်။ ဢေႃႈ။ ၵူၺ်းလႄႈ လီၼႃႈၸႃႉလၢတ်ႈၵၼ်ဝႃႈၼႃႇ။ ဢေႃႈၶႃႈ ဢေႃႈၶႃႈ လၢတ်ႈၶႃႈလႄႈ။ သင်ဝႃႈ ပေႃႈလဵင်ႉလႄႈ လုၵ်ႈလဵင်ႉ ႁဵတ်းၵၢၼ်ၸွမ်းၵၼ် ဢၼ်ဝႃႈၼၼ်ႉ ယၢမ်းမိူဝ်ႈပေႃႈလဵင်ႉယုၼ်ႉၼိုင် ၼေႃႈ။ ဢေႃႈၶႃႈ။ လုၵ်ႈလဵင်ႉယႃႇပေၸလမ်။ ယၢမ်းမိူဝ်ႈလုၵ်ႈလဵင်ႉယုၼ်ႉၼိုင်ၼႆဝႃႈ ပေႃႈလဵင်ႉၸလမ်။ ဢေႃႈၶႃႈ။ ၽႂ်ၸလမ်ၵေႃႈ မိူၼ်ၸိူင်ႉၼင်ႇ ပေႃႈလဵင်ႉၸလမ်တေႃႇလုၵ်ႈလဵင်ႉၼႆၵေႃႈ ၵူၼ်းပိူၼ်ႈဝၢၼ်ႇၸိူဝ်းၼႆႉ သိမ်းမူတ်းမူတ်းဢႃႈ၊ မႂ်းဢဝ်မူတ်းမူတ်း။ ဢေႃႈ ပေႃးဝႃႈ ပေႃႈလဵင်ႉၸလမ်ၼႆၵေႃႈ ၶႃႈတေလႆႈဢဝ်မူတ်းမူတ်းဢေႃႈၶႃႈၼေႃႈ။ ပေႃးပေႃႈလဵင်ႉၸလမ်တေႃႇလုၵ်ႈလဵင်ႉ။ ဢေႃႈၶႃႈ ဢေႃႈၶႃႈ။ သင်ဝႃႈ လုၵ်ႈလဵင်ႉၸလမ်တေႃႇပေႃႈလဵင်ႉ ယၢမ်းမိူဝ်ႈမဵဝ်းသင်ႁဵင်မႃး လုၵ်ႈတေႃႇၸုတ်ႈၵႂႃႇ ပေႃႈလဵင်ႉ မီးတၢင်းယုပ်ႈယွမ်းၵႂႃႇလႄႈ လုၵ်ႈလဵင်ႉၸလမ်တေႃႇပေႃႈလဵင်ႉ ဝႃႈၼႆ ၵႃႈႁႅင်းသုမ်း။ ၶႃႈသုမ်းၵႃႈႁႅင်းၶႃႈ မိုဝ်းတိၼ်လၢႆမိုဝ်းလွၵ်ႇ ႁဵတ်းၼၼ်ၶႃႈႁႃႉ။ ဢွၵ်ႇမိူဝ်းႁိူၼ်း။ ၵူၺ်းၵႃႈဝႃႈ သင်ဝႃႈမႃးႁဵတ်းၵၢၼ်လီယူႇ ပိူဝ်ႈၼႆတႄႉ ငိုၼ်းတွင်းတႄႉ မႂ်းဢမ်ႇလူဝ်ႇၸႂ်လဵၵ်ႉႁင်။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈဢေႃႈ။ သင်ဝႃႈမႂ်းၵေႃႈဢမ်ႇၸလမ်ႁင်ၼႆ ၵဝ်ၵေႃႈဢမ်ႇၸလမ်ႁင် ပေႃးၼႆတႄႉ မႂ်းႁဵတ်းၵၢၼ်ၵေႃႈၶႅမ်ႉယူႇ ပေႃးၼႆ ၵဝ်တေတူၺ်းပၼ်မႂ်းၵႂႃႇ ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃး ၼႆႉ လွင်ႈငိုၼ်းတွင်းတႄႉ သင်ဝႃႈၵုတ်းၵူႈၽွင်း မိူဝ်ႈလႂ်ၵေႃႈ ႁတ်းသွၼ်ႇၵၼ်မိူဝ်ႈၼၼ်ႉ။ ဢေႃႈ သင်ဝႃႈၼူၵ်ႉၵုတ်းၵူႈၽွင်း မိူဝ်ႈလႂ်ၵေႃႈ ၸင်ႇသွၼ်ႇမိူဝ်ႈၼၼ်ႉၶႃႈၼေႃႈ။ ဢေႃႈ လႆႈ။ ႁႃး။ ၶဝ်ႈၽၵ်းၼႆႉၶႃႈလႄႈ သင်ႇၵိၼ်ၼႃႇ သႅင်ႇႁႃႉၼႆႉ။ ဢလူဝ်း ဢၢႆႈလၢၼ် မႃးလႄႇလုင်း ၸႂ်မိုဝ်းၶႃႈ ဢမ်ႇလူဝ်ႇမႆႈၸႂ်။ ၶဝ်ႈၽၵ်းမႆႈၼႃႇ။ လႆႈ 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 လႆႈ။ ၶဝ်ႈၽၵ်း ၽၵ်းတႄႉ မွၼ်ၶဝ်လႆႈမီးဝႆႉ တေၸႂ်ႉႁဵတ်းၽၵ်းဝႆႉ။ ၶဝ်ဝႃႈလႄႈ လုင်းဢဝ်ႁၢင်ႈလီၵႄႈ ၶဝ်ဝႃႈၼႃႇ။ ၵေႃႈ ၶႃႈတေၵိၼ်ၶဝ်ႈၸွမ်းမၼ်းၶႃႈယဝ်ႉ။ ၵမ်းလႄႈ မႂ်းၵေႃႈ ဢေႃႈ မၼ်းတွင်ႉမႆႈၶဝ်ႈၶႃႈ မၼ်းတေၵႂႃႇၵိၼ်ၶဝ်ႈတီႈၽၵ်းဝၢၼ်ၼႆႉၶႃႈ။ မၼ်းတွင်ႉမႆႈၵေႃႈ မၼ်းပႆႇလူဝ်ႇၵိၼ်ၼႆႉ ဢလူဝ်းလႄႈ။ ဢေႃႈၶႃႈ။ မႂ်းႁဵတ်းၽၵ်းၵူတ်ႇႁႃႉမႃး။ ဢေႃႈ ႁဵတ်းၽၵ်းၵူတ်ႇၶႃႈ။ ဢေႃႈ ၶႃႈႁူႉဝႃႈၼၼ် ၽၵ်းၵူတ်ႇၶႃႈၼေႃႈ။ ဢေႃႈ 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 ပေႃးၼၼ်ၵေႃႈ ၶႃႈတေႁဵတ်းၽၵ်းႁေၵွၼ်ႇၶႃႈၼႃႈ။ ယႃႇပေၼမ် ၼမ်ဢဝ်ၶႃႈၼႃႈ ၶႃႈႁၼ်ပႃႇၽၵ်းၵူတ်ႇၼၼ်ႉ မိူဝ်ႈလဵဝ်ၶႃႈတေၵႂႃႇႁဵတ်းဝႆးဝႆးဢႃႈၶႃႈၼေႃႈ။ ဢေႃႈ ဢေႃႈ ၸူမ်းဢဝ်ၶႃႈၼႃႈ ပေႃႈလဵင်ႉႁဝ်းၸႂ်ႉၵၢၼ်ၶႃႈၼႃႈ။ မိူဝ်ႈၽုၵ်ႈမႃးၵေႃႈ ၵႂႃႇသူင်ႇမႃး။ ဢေႃႈ ဢေႃႈ ဢေႃႈ။ မိူဝ်ႈလဵဝ်မႂ်းၵႂႃႇႁဵတ်းၽၵ်းၵူတ်ႇဢႃႈ။ ဢေႃႈၶႃႈ ဢေႃႈၶႃႈ။ ၽၵ်းၵူတ်ႇၼႆႉ ၵူဝ်ၼႃႈ။ ဢေႃႈၶႃႈ ဢေႃႈၶႃႈ။ ၽၵ်းၵူတ်ႇၵူဝ်ဢႃႈ။ ဢဝ်မႃးၵိၼ်ၶႃႈၼႃႈ။ တႃႇလိၵ်ႈၶႅၵ်ႇဢိူဝ်ႈ။ ၵေႃႈၸႂ်ႉႁဵတ်းၽၵ်းၵူတ်ႇၼႆႉ တေႁူႉႁူႉမူႇဢၢႆၼႆႉၵေႃႈ ဢေႃႈ။ ပေႃႈလဵင်ႉ ႁႃး။ ယင်းမီးၽၵ်းၵူတ်ႇႁိမ်ဝႆႉလႃႈ။ ၶႃႈတူၺ်း ဢမ်ႇႁၼ်ၼႃႇ။ ၵဝ်ယူႇၸမ်ၵၢၼ်ၸမ်ၵျွင်းဢႃႈ ၵဝ်ဢမ်ႇၶႂ်ႈလၢတ်ႈမႂ်းသိုဝ်ႈၽၵ်းၵူတ်ႇ မႂ်းႁႃၽၵ်းၵူတ်ႇႁိမ်ထၢင်ႇၼမ်ႉမႃး ၵႆႇ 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 ၵႆႇ။ ဢေႃႈ ဢၼ်ၼႆႉမၼ်းၼႂ်းၶွၵ်ႈၼၼ်ႉၶႃႈ။ ၵႆႇၼႂ်းၶွၵ်ႈ ဢေႃႈ ၽၵ်းၵူတ်ႇပိူၼ်ႈႁွင်ႉၼၼ်ႉ။ ၶႃႈဝႃႈ ၶႃႈတူၺ်းၽၵ်းၵူတ်ႇ မၼ်းမီးႁိမ်ဝႆႉၼႂ်းသူၼ်ႁဝ်းၸိူဝ်းၼႆႉ။ မၼ်းမီးႁိမ်ဝႆႉလႃႈ ပိူၼ်ႈၵေႃႈႁွင်ႉၼႃႇ။ ဢေႃႈ ပေႃးၼၼ်ၵေႃႈ ၶႃႈတေ ဢဝ်ၵႆႇၼႂ်းၶွၵ်ႈႁဵတ်းလဵင်ႉၼႆႉ ဢၼ်လီ ၶႃႈႁူႉယဝ်ႉ ၶႃႈႁူႉယဝ်ႉ။ ၸႂ်ႈၵႂႃႇ ပေႃးၼၼ်တႄႉ ၵႆႇၵႂႃႇ။ လုၵ်ႈလဵင်ႉဢမ်ႇလႆႈလွင်ႈလႆႈလၢႆးၶွင်ပိူၼ်ႈၼႃႇ။ ပေႃႈလဵင်ႉၶႃႈ ပေႃႈလဵင်ႉ တေဢဝ်တူဝ်လႂ်ၶႃႈၼႃႇ။ ဢဝ်ဢၼ်လီၵိၼ်မၼ်းၼႃႇ မႄႈ ထၢမ်ၵေႃႈလီၵိၼ်။ လႆႈတူဝ်လႂ်ဢဝ်တူဝ်ၼၼ်ႉၼႃႇ။ လႆႈတူဝ်လႂ်ဢဝ်တူဝ်ၼၼ်ႉၼႃႇၶႃႈၼေႃႈ။ ဢေႃႈ ၸဝ်ႈၵွပ်ႈၼႆႉၸိုင် ၵႆႇလဵင်ႉၶႅၵ်ႇၵဝ်ၼၼ်ႉ ၵႆႇၸိုင်။ ၵႆႇၸိုင်ၼႆႉ ငွပ်းၵၼ်မူတ်းမူတ်းလႄႈ ၵႂႃႇၼႆႉ ၵူလဵၵ်ႉၵူယႂ်ႇ ၵူမႂ်ႇၵူၵဝ်ႇ မႃးဢဝ်ၶုင်လေႃးၵၼ် ပဵၼ်မႃးမူတ်းၶဝ်။ ၵႆႇၸိုင်ၼႆႉ မူတ်းလႄႈဝႃႈ။ ၵႆႇၸိုင်ၼႆႉ။ ပေႃႈလဵင်ႉ ပေႃႈလဵင်ႉ ႁႃႉ ႁႃႉ တၢႆမူတ်းယဝ်ႉဝႃႈ။ ႁႃႉ ၶႃႈႁဵတ်းတၢင်းၶွၵ်ႈဢဝ်ဝႃႈ။ ဢႃး လူဝ်ႇလူဝ်ႇ ၵိၼ်ၼႆႉ ၶႃႈဢဝ်ႁုင် ဢဝ်ႁုင်ယဝ်ႉဝႃႈ။ မႃး ၶႅမ်ႉၼႃႇၼႃႇဝႃႈ။ ပေႃးတၼ်းၼႆႉၵေႃႈ ႁဵတ်းႁႃႉ။ ႁဵတ်းမၼ်းမူတ်းဢႃႈ တင်း ႁဵတ်းတင်းသီႇႁႃႈႁူၵ်းၶွၵ်ႈဢႃႈ။ တွႆႇမူတ်းယဝ်ႉ ၵဝ်ပေႃးဝႃႈ ဢဝ်ဢၼ်လီၵိၼ်မၼ်းၼႆ တၼ်းၼႆႉလႄႈ ယင်းၼႃႇ။ သဵဝ်ႈဝႃႈ ပေႃႈလဵင်ႉဝႃႈ ၶႂ်ႈဢဝ်တူဝ်လႂ်ၵေႃႈ ဢဝ်တူဝ်ၼၼ်ႉၼႆၼႃႇ။ လႆႈမႃးမူတ်းယဝ်ႉဝႃႈ ၶိုၼ်းတီႈတူဝ်။ တၼ်းၼႆႉလႄႈ ၵွႆယင်းလႃႇၼႃႇ မၼ်းတေလီလီၵိၼ်။ လီၵိၼ်ဢဝ်ၶႂ်ႈဢဝ် သႂ်ႇလေႃးၵၼ်ဢဝ်ၶႃႈၼႃႇ။ ၸွင်ႇပေႃႈလဵင်ႉႁဝ်း ၸႂ်လမ်ၶႃႈႁႃႉ။ ၵေႃႈဢမ်ႇၸႂ်လမ် မၼ်းမီးၸိူဝ်ႉမၼ်းယဝ်ႉ ဢၢႆႈ။ ဢေႃႈ ပေႃႈလဵင်ႉႁဝ်း ၸႂ်လီၶႃႈၼေႃႈ။ ၸႂ်လီ ၸႂ်လီ။ ၶႂ်ႈၸဵပ်း မီးၶႃႈ ၸႂ်လီ ၸဵပ်းပၼ်သွၵ်းၵိၼ်ၶႃႈၼေႃႈ။ ၸႂ်လီ မႂ်းဝႃႈ။ ပေႃႈလဵင်ႉႁဝ်း ၸႂ်လီ ပေႃႈလဵင်ႉၸႂ်လီ။ ၸႂ်လီ။ ၵႆႇမူတ်းမူတ်း တင်းၶွၵ်ႈ ၸႂ်လမ် တၵ်းယႂ်ႇလႃႈ။ ပေႃႈလဵင်ႉဢိူၺ်း မီးၶႃႈ ပေႃႈလဵင်ႉၶႃႈ မီးၵူၼ်းလႂ်ၶႃႈၼေႃႈ။ မီးၵူၼ်းလႂ်ၵေႃႈယဝ်ႉ။ ပေႃႈလဵင်ႉ ပေႃႈလဵင်ႉ မၼ်းၵေႃႈၵူဝ်။ ၶႃႈလႆႈၵႂႃႇ ပေႃးႁုင်ယဝ်ႉ မူတ်းၶႃႈယဝ်ႉဝႃႈ ၵႅၼ်ႇထႅင်ႈသွင်တူဝ်ၶႃႈ။ ၵူဝ်။ ၵူဝ် ၵူဝ်။ ၶႃႈလႆႈတူၺ်းထႅင်ႈၶႃႈၼႃႈ။ ဢေႃႈ။ ၵူဝ်လဵင်ႉၶဝ်။ ၵူဝ်လဵင်ႉၶဝ်။ ၸိူင်ႉႁိုဝ် ၵိုတ်းဢီႈတေႃႈ ဢဝ်ၵွႆပဵၼ်မူတ်းမူတ်း။ ႁႃႉ။ ၶႃႈႁုင်ယဝ်ႉဝႃႈ ႁုင်ဢဝ် ႁုင်ယဝ်ႉ ၵိၼ်ၵေႃႈၵိၼ်ယဝ်ႉဝႃႈ ၼိူဝ်ၼႆႉ ၶႃႈဝႆႉပၼ်ပိၵ်ႇမၼ်းႁႄ တိၼ်မၼ်းႁႄၵေႃႈႁူဝ် ဝႆႉပၼ်ပေႃႈလဵင်ႉႁဝ်းၶႃႈ။ ၵႄႈၼႃႇ ၵႄႈ။ ပေႃႈလဵင်ႉၼေႃႈ။ ဢၢႆႈ ၶူၼ်ၵေႃႈမီးၼမ်ၼႆလႄႈ ၵွင်ယႂ်ႇယႃႉ ပေႃႈလဵင်ႉၽဵဝ်ႈႁႄႉ ပေႃႈလဵင်ႉၼႃႇ။ လီ လီ လီ။ ပေႃႈလဵင်ႉ လီၵႄႈၼေႃႈ ပေႃႈလဵင်ႉ။ ၵိၼ်ၼႃႇ မႂ်းၵိၼ်ၼႃႇ။ ဢေႃႈ ၶႃႈၵိၼ်ယဝ်ႉ။ ၼိူဝ်ႉဢူၵ်းမၼ်းၸိူဝ်းၼႆႉ ဢၼ်လီလီမၼ်းႁႄႉ မီးၵႅၼ်ႇလုၵ်ႇမၼ်း ၵၢင်မၼ်း ႁူဝ်မၼ်း တိၼ်မၼ်းၼႃႇ ၶႃႈဢဝ်ၵွင်ဝႆႉ။ ၶူၼ်ၵေႃႈမီးႁိမ်း မီးႁိမ်းၼၼ်ႉၼႆၶႃႈ။ တႃႇမႃး ပေႃႈလဵင်ႉႁဝ်းၽဵဝ်ႈႁႄႉၼႃႇ။ ၵေႃႈႁႂ်ႈၽဵဝ်ႈ ဢၢႆႈ။ ဢေႃႈ။ ၵိၼ်ၼႃႇ ၶဝ်ႈဝၼ်းၼႃႇ။ ၵိၼ်ယဝ်ႉၶႃႈ။ ၵိၼ်ပႃးၶဝ်ႈၶမ်ႈၼႆၼႃႇ။ ႁႂ်ႈၸႂ်လီ ၸႂ်လီၵႃႈၶႃႈၼေႃႈ။ ႁႃႉ လုၵ်ႈဝၢၼ်ႈမႃးၵၼ်။ ဢေႃႈ ၶႃႈ ၶႃႈ။ ၸူမ်းမႃးၶႃႈၼႃႇ။ ၶႃႈလႆႈၵိၼ်ၶႃႈၼႃႇ။ ပေႃးဝႃႈလူဝ်ႇၸႂ်ၵွၼ်ႇၼႃႇ ဢဝ်ၶွင်ၶႃႈလႄႈ။ ပေႃးမႃးၵိၼ်ယဝ်ႉ။